ၵူၼ်း ယႃႇၵူၼ်းၼႃႈၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၢၼ်ၶဝ်ၶႃႈ။ ပီႈၼွင်ႉၼႆႉၶဝ်ပဵၼ် လုင်းမီးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်ၼွၼ်းမႃး သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်ႉထွမ်ႇပျေႃႇပျေႃႇ ဢဝ်ၶူဝ်းၵႂၢမ်းမႃးၵၼ်လႄႈပီႈဢိူၺ်း။ ယိင်းၼွင်ႉၼႆႉၵေႃႈ ယိၼ်းၼႃႇသတၢင်း တွၼ်ႈမိူင်းသုၶမ်းၼႆႉ ၼွင်ႉၶွင်ဝႃႈ မိူင်းသုၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႇလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶၢဝ်ႇ လဝ်ႈလင်သတၢင်းတႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသုၶမ်းဢွၼ်ႇၵူၼ်းၶပ်ႉၵႂၢင်ႈဢႃႈၼေႃႈ။ သၢႆပီႈၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသုၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပႃႇ ၼေႃႇမဝ်မီးၵေႃႉၵူၼ်းၼႃႇလႆႈ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉၸွင်ႇလၢတ်ႈယဝ်ႉပီႈဢိူၺ်း။ သင်ဝႃႈၼွင်ႉပီႈဢၼ်သီႇႁိူၼ်းယေး ယၢၼ်သီႇလႃႇပႄႉၵႄႇၸူးၵေႃႈၼေႃႈ ဢွၵ်ႇမႄႈတၢင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်ႇလႄႈၼၢင်းမႃး ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူႇထႃႇၼူႇၼႃႇၶႃႈ ၶပ်ႉၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူးယီႈ ၸွင်ႇယိင်းၼွင်ႉၵဝ်ပႃး။ ၽႃႈယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈတိူင်းလၵ်းမိူင်းၼႆႉ သဵဝ်ႈသေၶျွင်ႈသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ၼၢင်းလွတ်ႈၽေး ဢယၢၼ်တႆႈသေပၢမ်းမႃး ၵွင်ႈမႃးၵၢႆၼေႃႈ ၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢွၼ်ႇၼွင်ႉပိူၼ်ႈၸင်းပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆၼေႃႈ။ ၸၢႆးလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈၸင်ႇၵွႆႈႁဵတ်းပဵၼ်လႅင်းၵႃႈ ႁႃဝႃႈမႅင်သႅင်ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ႈၵွင်ႈ။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမႄႈတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇဢိူၺ်း ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မၼ်းတေပၼ်ႁွမ်ပွမ်ၽႃႈ မီးၼိူဝ်ၽူၺ်လမ်း သူၼႆႉမုၼ်သေၸၢမ်ၶမ်း ၵႄႈမီးသုင်ၼေႃႈႁၵ်ႉၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သၢႆပီႈၼေႃႈ။ ၼွင်ႉၸွင်ႇလၢတ်ႈယဝ်ႉ ပီႈဢိူၺ်း။ င ဝႃႈငိုၼ်း၊ ႁ ဝၼ်းၶိုၼ်း ယႃႇၶၢၼ်ႉ။ င ဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆး။ င ဝႃႈငိုၼ်း ႁွမ်ၼမ်ၵိုၼ်းၸင်ႇမၢၵ်ႈ။ င ဝႃႈငိုၼ်း ၽႂ်မီးၵေႃႈ တိုၼ်းၸႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၢၵ်ႇႁူဝ်ၸႂ်ၼၼ်ႉ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၵႂၢမ်းဢွၵ်ႇ ၵႂၢမ်းၶႃႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းယဵၼ်ငႄႈ ပိတ်ႉၸေး ၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၾႆး တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၽႃႇသႃႇ သႃႇသၼႃႇ ၸၢမ်ႇထုင်း တၢင်းယဵၼ်ငႄႈ ပဵၼ်ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး တူၵ်းယူႇၸွမ်း ဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်ဝၢၼ်ႈမိူင်းလႂ် ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်း ပဵၼ်ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ တေႃႇၸိူဝ်ႉၸၢတ်ႈႁဝ်းၶႃႈ လႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇ ပိူင်ပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ တၢင်းဝူၼ်ႉ ႁဵတ်းႁၢင်ႈသၢင်ႈပွင် ၶိုင်ပွင်လွင်ႈလႂ်ၵေႃႈ ၼင်ႇႁိုဝ်တေလႆႈလႅၵ်ႈလၢႆႈ ယုၵ်ႉယွင်ႈသၽႃႇဝၸၢတ်ႈပၢၼ်ၵူၼ်း တေလီသေဢွၼ်တွၼ်းသေၵဝ်ႇ ၶတ်းၸႂ်ၵျူဝ်းၸႃး ႁႂ်ႈမၼ်းမီးဝႆႉၸေႉၸုင်ႇ ႁႂ်ႈပဵၼ်ဢႃႇယုၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆး ယူႇလူၺ်ႈၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈဢေႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ။ ထွမ်ႇတၢင်းၼႆႉဢေႃႈ ပေႃႈၸေးလေး သျႄးပၼ်ၵူႈမိူဝ်ႈၵူႈဝၼ်း ၼဵၵ်းတိတ်းတၢမ်းယဝ်ႉၶႃႈ။ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ တေႁူမ်ႁွမ်းပွင်ဝတ်ႉထုငိုၼ်း ၸွင်ႇတၼ်းၶိုတ်းၶႃႈ။ ႁဝ်းၵႂႃႇပုၵ်ႈၸေႃႇတၢင်းၼၼ်ႉ ဢမ်ႇတၼ်းၶိုတ်းပိူၼ်ႈဢေႃႈ။ ပွင်ႇၸႅင်ႈလႅင်း ဢုပ်ႇဢူဝ်းတိုင်ပၢင်လႆႈ တီႈမၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇ မိူဝ်ႈၽုၺ်ႇၵႂၢမ်းၼႄႇ ဢမ်ႇၼၼ် တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ လႅၵ်ႈလၢႆႈၶိင်ႇၼႃႇလီႇ ၵွင်မွင်းယၢမ်း 5 မိၼိတ်ႉ 10 မိၼိတ်ႉဢဝ်ၶႃႈ။ ၶႃႈႁဝ်းဢုပ်ႇၸွမ်းၵူႈၵေႃႉၵေႃႉ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းယူႇၼႂ်းလူၵ်ႈလေႃးၵ လေႃးၵုတ်ႉတရ လေႃးၵီႇယ သေတႃႉၼႆၵေႃႈ ႁဝ်းၶႃႈမႃးတၢၼ်ႇၼပ်ႉယမ်ၵူဝ်းၵွႆႇ တၢင်းပဵၼ်ၵူၼ်း မီးတၢင်းၽဵင်ႇပဵင်းၵၼ်ယူႇ ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉဢေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵၼ် ယႂ်ႇယႂ်ႇၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ် တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ လႆႈၶိုၼ်ႈယႂ်ႇတူဝ်းတွၼ်း ႁူပ်ႉထူပ်းတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵွပ်ႈပိူဝ်ႈလႆႈယွၼ်းသူးတွင်းထိုင် ၼပ်ႉယမ်ၵူဝ်းၵွႆႇ ဝိၼ်ႇဝၢႆႇ လႆႈႁၼ်တၢင်းႁိူင်း ပိုင်ႈသႂ်ႇ ၶိုၼ်ႈယႂ်ႇတူဝ်းတွၼ်း ၵွပ်ႈပိူဝ်ႈပုၼ်ႈၽွၼ်း ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႂ် လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမႃႇၶူးဝႃးၸဝ်ႈႁဝ်းၶႃႈ မႃးၼပ်ႉယမ်ၵူဝ်းၵွႆႇၵၼ်ၶႃႈ။ ၸူမ်းၸွမ်း ယႂ်ႇယႂ်ႇၼမ်ၼမ် ၸိူဝ်းၸႃႉလႆႈလဵင်ႉ ၸဝ်ႈတီႈၸဝ်ႈတၢင်း ၸိူဝ်းၸႃႉလႆႈၽိတ်ႈပၢင်းဢဝ် တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈဢဝ်ၶိုၼ်း ၵျႃႇသပတေး ဝၼ်းၽတ်း တီႈ 19 လိူၼ် 4 မႂ်ႇၶိုၼ်း 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ လႆႈသိုဝ်ႉတီႈလိၼ် တီႈႁိူၼ်း တီႈယေး ၽူဝ်မေးလႆႈၵိၼ်လိူင်ႇလူလိူင်ႇၵေႃႈ သူးတွင်းထိုင်ၵၼ်ၶႃႈ။ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈပုၵ်ႈၸေႃႇၵူဝ်းၵွႆႇ တႂ်ႈလိူၼ် 3 ပၢတ်ႇ 5 ပၢတ်ႇ ယႃႇပေလႆႈၵၢတ်ႇလႆႈၵျႃႇ ယုမ်ႇယမ်တႄႉ ၼပ်ႉယမ်တႄႉ လႄႈ လႆႈပၢတ်ႇလႂ်ၵေႃႈ ႁႂ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႂ်ႈ ဢၵျူဝ်းဢမျၢတ်ႈ ၼမ်ႉတွၼ်းၽွၼ်းလီ တေၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ႁဝ်းၶႃႈတေယူႇၵႂႃႇၵိၼ်ၵႂႃႇ တၵ်းတေလႆႈ ဢႃႇယုင်ႇၽွၼ်းလီ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မိူၼ်ၼင်ႇၼႂ်းသိုၵ်း သုၵ်ႈသိုၵ်းပိုၼ်း လႆႈတႅမ်ႈဝႆႉယူႇယဝ်ႉဝႃႈ ပဵၼ်သုၵ်ႈၶွင်မၢၵ်ႇၵၢင်ႇမႆႉယိုဝ်းလိၼ် ၵၢင်ႇပေႃးဢဝ်ပိုတ်း ပိုတ်းသတ်း ပိုတ်းၼူၵ်ႉ ပိုတ်းၼူ မွင်ပွၵ်ႈမၼ်းတိူဝ်ႉမၼ်းၺႃး။ ၵူၺ်းၼႃႇဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ပေႃးႁဝ်းဢဝ်ၵၢင်ႇၼႆႉ ပိုတ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ် တၵ်းတေလႆႈၶိတ်ႉတူၵ်းလူင်းမႃးသႂ်ႇ ၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇမွင်ၵေႃႉ တီႈႁဝ်းလႆႈၵူဝ်းၵွႆႇၶွင်တႄႉတႄႉ ၸွင်ႇႁၼ်ၶႃႈ လႄႈ လႆႈပၢတ်ႇလႂ် ဢူဝ်ႈ ပၢတ်ႇၼႆႉ တၢင်းယူႇလီ ဢမ်ႇပေႃးၸေးၸုင်ၼေႃႈ ပိူၼ်ႈၵေႃႈသူးတွင်းထိုင်ႁႃတၢင်းယူႇလီၶႃႈ။ မိူဝ်ႈပိူၼ်ႈလႆႈမၢၵ်ႈမီးယဝ်ႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၵိၼ်သဵင်ႈ လုမ်ႇသဵင်ႈ ၼုမ်ႇသဵင်ႈယဝ်ႉ။ ၵူၺ်းၼႃႇဝႃႈ ၵႃႇယႁၢင်ႈၽၢင် ဝႃႇတသင်ႇသရႃႇ သင်ႇၶႃႇရၶွင်ၵူၼ်း မၼ်းမီးဢူၼ်ႈ မၼ်းမီးပိူဝ်ႉ မၼ်းမီးႁိူဝ်ႉ မၼ်းမီးႁႅင်း။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈၽွင်းယၢမ်းမၼ်းတိုၵ်ႉဢူၼ်ႈတိုၵ်ႉပိူဝ်ႉ တိုၵ်ႉႁိူဝ်ႉတိုၵ်ႉဢူၼ်ႈတိုၵ်ႉဢွၼ်ႇၼႆၶႃႈ ပိူၼ်ႈၵေႃႈတေလႄႇၵၼ် ပုၵ်ႈၸေႃႇမႃးတႂ်ႈ သူးတွင်းထိုင်ၼင်ႇႁိုဝ် ပိူၼ်ႈတေလႆႈယူႇလူၺ်ႈတၢင်းယူႇလီ တၢင်းယူႇလီ ၼင်ႇႁိုဝ်တေပဵၼ်ၽွၼ်းလီ တေလႆႈၸႂ်ႉၸၢမ်ႁပ်ႉၶၢမ်ႇ ၽူဝ်လႆႈယူႇလူၺ်ႈမေး မေးလႆႈယူႇလူၺ်ႈၽူဝ် ပေႃႈမႄႈလႆႈယူႇလူၺ်ႈလုၵ်ႈလၢင်း လုၵ်ႈလၢၼ်ယူႇလႆႈပႃႈတႂ်ႈႁူမ်ႈငဝ်းၶွင်ပေႃႈမႄႈ ပေႃႈမႄႈလႆႈယူႇလူၺ်ႈဢုၵ်ႉၸႃႇပိၵ်ႉၸေး ၽူဝ်မေးဢမ်ႇမေႃး မေးဢမ်ႇထိုပ်းပၢင်ႇ ဢမ်ႇထိုပ်ႈ ဢမ်ႇထုပ်ႉ ဢမ်ႇၽၢင်ဝၢၼ်ႈ ၽၢင်မေႃႈ ၽၢင်ႁိူၼ်း ၽၢင်ယေး ၽူဝ်မေး ဢမ်ႇလႆႈပေႉၵိၼ်ၵၼ် ၼၼ်ႉလူး။ ပိူၼ်ႈထိုင်ပုၵ်ႈၸေႃႇၵူဝ်းၵႂၢႆႇ တၢင်းတဵတ်ႈယဵၼ် တၢင်းယူႇလီ မၢင်ၵေႃႉ တၢင်းယူႇလီၵေႃႈ ယူႇလီမၢၵ်ႈမီးလီပဵၼ်ဢေႃႈ။ ၵူၺ်းၼႃႇဝႃႈ တၢင်းႁႃၵိၼ်ႁႃယမ်ႉ လွင်ႈၼႃႈၵၢၼ် ဢမ်ႇၸႂ်ႈၸုင်ဢႃႇယုင်ႇ ပေႃးၶႂ်ႈၶႅၼ်ႇ ပိူၼ်ႈၵေႃႈတေသူးတွင်းတိူင်း ၼင်ႇႁိုဝ်တေႁူပ်ႉထူပ်းၼႃႈၵၢၼ်တီႈလီ ငိုၼ်းၶမ်းတီႈလီ ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေၵိၼ်သဵင်ႈ လူႇသဵင်ႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ ၶႂ်ႈၵႂႃႇလႆႈၵႂႃႇ ၶႂ်ႈသၢင်ႈတႃႇၼၵေႃႈ လႆႈသၢင်ႈတႃႇၼၸွမ်းပိူၼ်ႈ။ ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ တဵတ်ႈၶွင်တႄႉတႄႉယူႇတႃႇသေႇၼေႃႈ။ ပၢႆပေႃး ဢၼုမေႃးတၼႃႇ သႃႇထုၸွမ်းၶႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၸွမ်းတီႈႁဝ်းၶႃႈ ၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမႅတ်ႉတပႄး ၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၶႃႈ။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီၼႆႉၶႃႈ ၸဝ်ႈႁဝ်းၶႃႈ လွၼ်ႇၵႂႃႇ မိူဝ်ႈပီသႃႇသၼႃႇ 2520 တႄႇဢဝ်မိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ပဵၼ်ပီသႃႇသၼႃႇ 2569 ဝႃႇယဝ်ႉ လႆႈၽွင်းယၢမ်း 49 ပီယဝ်ႉၶႃႈ။ ၵပ်းၶပ်ႉႁၢင်ႈၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႇ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် တီႈၵျွင်းထမ်ႇမယုင်ႇ ပုတ်ႉထပၢတ်ႈၽႃႇၼၢမ်ႇ ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈၶႆႈၸႂ်ထိုင် ၵၢမ်ႇၸတႃႇဝႃႇသၼႃႇ ထိုၵ်ႈၵုသူဝ်ႇထိုင်ၼႆၵေႃႈ ပႅၵ်ႇသမ်ႉဝႃႈ ႁဝ်းတေလႆႈပႆတၢင်းၶၢဝ်းတၢင်း တၢင်းႁိုင်ဢိတ်းၼိုင်ႈသေတႃႉၼႆၵေႃႈ ပေႃးမီးတၢင်းသတ်ႉထႃႇၵေႃႈ ၵႂႃႇၵၼ်လႆႈၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ တေဢဝ်ၵဵင်းမႆႇၵေႃႈ တေႃႇပေႃးထိုင်ၵႂႃႇတီႈပုၼ်ႉၵေႃႈ ပုၼ်ႉၼေႃႈ တႅမ်ႈၵႂႃႇ 3 ၼၢႆႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေဢဝ်ၵဵင်းမႆႇၵႂႃႇ ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသၢႆၼႆႉ ပီႈၼွင်ႉဝဵင်းႁႅင်ၸိူဝ်းၼႆႉၵေႃႈ မွင်တီႈပိူၼ်ႈၵေႃႈၵႂႃႇၼွၼ်း ပီႈၼွင်ႉမႄႈႁွင်ႈသွၼ်ၼႆႉ ၸႃႉၸိူဝ်းၼႆႉ ပီႈၼွင်ႉတၢင်းမျႃႉဝတီႇၼႆႉ ၸႃႉၸိူဝ်းၼႆႉ ပီႈၼွင်ႉလမ်းပၢင်းၼႆႉ ၸမ်ဢိတ်းၼိုင်ႈၶႃႈ ပီႈၼွင်ႉလမ်းပၢင်းလႄႈ ပီႈၼွင်ႉလမ်းပုၼ်း ၸႃႉၸိူဝ်းၼႆႉ ၸမ်ဢိတ်းၼိုင်ႈၼေႃႈ။ ၵူၺ်းၼႃႇ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ။ မိူဝ်ႈလဵဝ်ၵေႃႈ တွႆႇသၢႆမၢႆၽူင်း ႁႃတီႈလိုဝ်ႈတီႈၵိုတ်းတီႈသဝ်းလႄႈဝႃႈ ၸွမ်းႁိမ်းႁွမ်း ၼႂ်းတူင်ႇဝဵင်း ၸႄႈဝဵင်းလီႉ ၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း ပိူၼ်ႈမႃးၵၼ်ၼမ်ဢေႃႈ။ ၼႂ်းပၢင်ပွႆးပိၼ်ႇလၢႆးၶူးဝႃး ပိၼ်ႇလၢႆးသၢင်ႈၵၢၼ်းၶူးဝႃးၸဝ်ႈႁဝ်းၶႃႈၼေႃႈ။ ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ထိုင်မႅတ်ႉတႃႇႁႂ်ႈၶႃႈႁဝ်း လႆႈဢဝ်ပွႆးၵိၼ်ယႂ်ႇတၢၼ်းလူင် ၽိတ်ႈမွၵ်ႇလၢတ်ႈပၼ် ႁႂ်ႈၵူၼ်းဢမျႃးတင်းၼမ် လႆႈသၢင်ႈၵုသူဝ်ႇ တႃႇၼပႃႇရမီႇၸွမ်းၵၼ် ၸွမ်းၵူၼ်းဢမျႃးတင်းၼမ်လႄႈ လႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၼူမ်းၵၢမ်ႇ ၼမ်ႉၵတ်းၼမ်ႉယဵၼ်ၶႃႈ။ လူႇၶဝ်ႈသၢၼ် သပိတ်ႈသၢင်ႈၵၢၼ်း တူၼ်ႈငိုၼ်းၸွမ်းၵၼ် ၼိုင်ႈပီၼိုင်ႈပွၵ်ႈ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈလႆႈႁူမ်ႈႁွမ်းပွင်ၵၼ်မႃး တႃႇၼတၢင်းလီ ၵွင်းမူးၵုသူဝ်ႇ ၸႃႉၸိူဝ်းၼႆႉ ႁဵတ်းဝႆႉထႃႈ မိူဝ်ႈၼႆႉမိူဝ်ႈၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၵုသူဝ်ႇလႆႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ တင်းမိူင်းၵူၼ်းလႄႈမိူင်းၽီၶႃႈ။ ၵူၺ်းၼႃႇဝႃႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မႄးႁၢင်ႈလီလီ ၽူင်ႁၢင်ႈလဝ်းလဝ်း ယူႇလူၺ်ႈၵၼ်လႆႈ ပၢၼ်ၵူၼ်းႁဝ်း ၼႂ်းလူၵ်ႈလေႃးၵႃႉ ၵႃႈၼၼ်ႉၵူၺ်း။ ပေႃးႁဝ်းလႆႈလူႉႁၢႆတၢႆပႅတ်ႈၵၼ်ယဝ်ႉၵေႃႈ မႄးႁၢင်ႈလီ ၽူဝ်ႁၢင်ႈလဝ်း ပၢၼ်ၵူၼ်းႁဝ်းၵေႃႈ တၵ်းတေလႆႈၽၢတ်ႇ၊ ဢမ်ႇၶႂ်ႈၽၢတ်ႇၵေႃႈ တၵ်းတေလႆႈၽၢတ်ႇ၊ ဢမ်ႇၶႂ်ႈယၢၼ်ၵေႃႈ တၵ်းတေလႆႈယၢၼ်ၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵုသူဝ်ႇလႄႈ ဢၵုသူဝ်ႇၼၼ်ႉ ႁဵတ်းဝႆႉထႃႈၵေႃႈ ၸႂ်ႉလႆႈၸၢမ်းလႆႈ တင်းမိူင်းၵူၼ်းလႄႈ မိူင်းၽီၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၼၢင်းယဵၼ် ၸၢမ်ႇထွၼ်း ႁူမ်ႈလႄႈ ၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ်ၶႃႈ။ ပီႈၼွင်ႉတၢင်းၼွင်ယႅင် သၼ်သၢႆး ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 600 600 ဝၢတ်ႇ။ သႃႇထု ဢၼုမေႃးတၼႃႇ ႁူမ်ႈလူၺ်ႈ မွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းပီႈၸၢႆးၼၢႆးဢႃးၽူင် ႁူမ်ႈလူၺ်ႈ ၼႃႈႁိူၼ်းတႃယေး ၸႆးပိၺ်ႇၺေႃးၽၢတ်ႈၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 6 ၵၼ် 60 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိင်းၶျိဝ်ႇ ၸႆးပိၺ်ႇၺေႃးၽၢတ်ႈၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 4 ၶၼ် 40 ဝၢတ်ႇ။ လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈလူလွမ်လုမ်းလႃး ပႃးႁဝ်းလႆႈမႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မဝ်ႇၵႃႉၵဵဝ်ႇၸႃး လူႇပၼ် ပေႃႈၵိူတ်ႇမႄႈၵိူတ်ႇလႄႈ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ မႃးႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ ပိုတ်ႇၽုၺ်ႇၽၵ်းတူငိုၼ်း ၽၵ်းတူၶမ်း ႁႂ်ႈၸဝ်ႈတႃႇၼ ၵူႈၸဝ်ႈၵူႈပႃး လႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီးၵၼ် ၼႂ်းၸၢတ်ႈပၢၼ်ၵူၼ်းသေၵမ်းၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၼၢင်းဝၼ်းလီ ၼၢမ်းသႅင်ၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်းမႃးထႅင်ႈ 4 ၶၼ် 40 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉယိင်းသၢဝ်လႃးဝၼ်း ၶျႆးပိၺ်ႇၺေႃးၽၢတ်ႈၶႃႈ။ လူႇၵပ်းဢပၼ် တေႇဝတႃႇ သြႃႇသမႃး ၽူႈလူလမ်လုမ်းလႃး ပႃးဢဝ်ႁဝ်းလႆႈၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မဝ်ႇၵႃး လူႇၵပ်းဢၽွတ်ႈၽႅဝ်ပႃး ပေႃႈၵိူတ်ႇမႄႈၵိူတ်ႇလႄႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ပဵၼ်ဝတ်ႉထုငိုၼ်းထႅင်ႈ 4 ၶၼ် 40 ဝၢၼ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်ၽွင်းယၢမ်းဝၼ်းဢင်းၵၢၼ်း တီႈ 3 လိူၼ်မီးၼႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ်သီႇမူၼ်း လိူၼ်သီႇမႂ်ႇၶိုၼ်ႈ 15 ၶမ်ႈၼၼ်ႉၵေႃႈ ပေႃးႁဝ်းၶႃႈဢၢပ်ႇၼမ်ႉၵိၼ်ၶဝ်ႈၶမ်ႈယဝ်ႉၼႆၵေႃႈ ႁဝ်းတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းလိူၼ်သီႇမူၼ်းၼၼ်ႉၼေႃႈ ၶႅမ်ႉၼႃႇၶႃႈ။ ယဝ်ႉၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး တီႈၵၢင်ပၢင်ႇဝၢင်းႁိူၼ်း ႁိူၼ်းႁဝ်းၵေႃႈယဝ်ႉ ႁိူၼ်းၶၢတ်ႈၵေႃႈယဝ်ႉ တႆႈပၵ်းလူင်းတီႈၼႃႈလိၼ်မိူင်းၵၢင်ပၢင်ႇဝၢင်းၼၼ်ႉ ယၢတ်ႇၼမ်ႉလူင်းလိၼ်ထႅင်ႈ တေၶႅမ်ႉလီၼႃႇ တေပဵၼ်ပုၼ်ႈၽွၼ်းလီ ၸၢတ်ႈပၢၼ်ၵူၼ်း ႁႂ်ႈယႃႇၸီႇဢုၸု ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး တေႇဝတႃႇ သြႃႇသမႃး ဢၼုမေႃးတၼႃႇ သႃႇထု ၸွမ်းလုၵ်ႈလၢၼ်ပီႈၼွင်ႉတႆး တီႈလႆႈႁဵတ်းႁၢင်ႈသၢင်ႈၽွင် သၢင်ႈတႃႇၼပႃႇရမီႇဝႆႉ လႆႈၵီႈလိတ်ႈ လႆႈၵႄႈၶႆ လႆႈမူၼ်ႉမႄး လႆႈႁဵတ်းႁၢင်ႈသၢင်ႈၽွင်ဝႆႉ ၼႂ်းၸၢတ်ႈပၢၼ်ၵူၼ်း။ ၵူၺ်းၼႃႇဝႃႈ မိူင်းၵူၼ်းၼႆႉ မၼ်းယူႇၼႂ်းၵႄႈၵၢင်လူး၊ ၼိပ်ႉပၢၼ်ႇသဝၼ်ၼႆႉ မၼ်းယူႇတၢင်းၼိူဝ်လူး။ မိူင်းၽီ မိူင်းၼိပ်ႉပၢၼ်ႇ မိူင်းသဝၼ် မၼ်းယူႇတၢင်းၼိူဝ်၊ မိူင်းငရၢႆး ဢဝေႇၸိ မၼ်းယူႇတၢင်းတႂ်ႈ။ ပေႃးၽႂ်လႆႈၵျၢမ်ႇလီ ဝူၼ်ႉလီ ႁဵတ်းလီ လၢတ်ႈလီ သၢင်ႈပႃႇရမီႇ ၵုသူဝ်ႇၽွၼ်းလီ တႃႇတေလႆႈလီသေဢွၼ်တၢင်းသေၵဝ်ႇ မၼ်းတေလႆႈ လႆႈၶိုၼ်ႈၸၼ်ႉၶိုၼ်ႈၶၢၼ်းၵႂႃႇၼႃႈ။ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်း မႃးၸႂ်ႉၸၢမ်ႇမဵဝ်းလဵဝ် မိူၼ်ၼင်ႇငိုၼ်းၶမ်းႁဝ်းၼႆႉ ပေႃးႁဝ်းဢမ်ႇႁဵတ်းႁႃမႃးထႅင်ႈ ႁူဝ်မၼ်းတေႁိူတ်ႇ ႁၢင်မၼ်းတေႁႅင်ႈ မၼ်းတေဢမ်ႇမီးမႃးထႅင်ႈ မၼ်းပဵၼ်ၼင်ႇၼႆၶႃႈ။ ၵုသူဝ်ႇလႄႈ ဢၵုသူဝ်ႇၵေႃႈ မိူၼ်ၼင်ႇၵၼ်။ ပၢၼ်ၵူၼ်းယဝ်ႉ ႁဝ်းဢမ်ႇလႆႈႁဵတ်းႁၢင်ႈသၢင်ႈပွင်ႁႅင်းႁေမဵဝ်း တႃႇၼၵေႃႈဢမ်ႇၶဝ်ႈၸႂ် သီႇလၵေႃႈဢမ်ႇၶဝ်ႈၸႂ် ၽႃႇဝၼႃႇၵေႃႈဢမ်ႇၶဝ်ႈၸႂ် တႃႇတေၶိုၼ်းၵႂႃႇတူၵ်းမိူင်းငရၢႆး ဢဝေႇၸိၼႆႉ တႃႇတေလႆႈၵႂႃႇပဵၼ်ပိၵ်ႉတူပိၵ်ႉတႃၼႆႉ ၸႃႉၸိူဝ်းၼႆႉ မၼ်းၵေႃႈပဵၼ်လႆႈ ၽူႈမီးဢသၢၵ်ႈသၢႆၸႂ် ဢမ်ႇဝႃႈသတ်းလႄႈၵူၼ်း။ ပေႃးၸိူင်ႉၼင်ႇၼၼ် ၼႂ်းပုတ်ႉထသႃႇသၼႃႇ ၶႅမ်ႉလီၼႃႇ တႃႇတေလႆႈမၵ်းမၼ်ႈမႃးၼႂ်းတႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၶမ်ႇၽႃႇ သိၼ် သမႃႇထိ ပိင်ႇၺႃႇ ဢယေးယႂ်ႇၼႃႇ။ ပေႃးၸိူင်ႉၼင်ႇၼၼ် တႃႇၼ ပွင်ႇဝႃႈတၢင်းမၢၵ်ႈမီး ႁဵတ်းဝႆႉထႃႈ မိူဝ်းၼႃႈ တၵ်းတေလႆႈၸႂ်ႉၸၢမ်ႇ ႁပ်ႉၶမ်ၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းၵဵင်းမႆႇ ၵႂႃႇၵုမ်းၵွမ်းၼွမ်းဝႆႈ ပူႇၸေႃႇၶွင်တႄႉတႄႉလႆႈ ႁူမ်ႈႁွမ်းပွင်လႆႈ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်းၼႃႈ ၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႃႈ ၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းယဝ်ႉၶႃႈ။ ၶိုင်ပွင်ပၼ်ၸေႉၸုင်ႇယဝ်ႉ တီႈဝဵင်းၵုမ်ၵၢမ်။ ယဝ်ႉၵေႃႈ တၢင်းႁၢင်ႈလူင် ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၼေႃႈ။ မိူၼ်ၼင်ႇပီႈၼွင်ႉပႃႇသၢင်း ႁူမ်ႈႁွမ်းပွင်ဝႆႉဢဝ် ပေႃးၸေးလေး ဢၼုမေႃးတၼႃႇ သႃႇထုၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်း ႁူမ်ႈႁွမ်းပွင်လႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ႁိုင်ယဝ်ႉၼႃႇ။ ဢမ်ႇၸႂ်ႈယဝ်ႉ ၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ တေဢမ်ႇထိုင်ၶၢဝ်း ပေႃးၸေးလေးၼေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၼႆႉ ၸႃႉၸိူဝ်းၼႆႉ ယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းၼႆႉ ၵႂႃႇပူႇၸေႃႇလႄႈ ႁူမ်ႈႁွမ်းပွင် တီႈမႄႈၸႅမ်ႇလႆႈၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလီ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈဢေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 19 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းပေႉယၢၼ်သူႇပႃး။ ပီႈၼွင်ႉတႆးႁဝ်းၶႃႈ ပေႃးပဵၼ်လိူၼ်သီႇမႃးၼင်ႇၼႆ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၵူၼ်းလူဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇ ပေႃးဝၼ်းပႅတ်ႇသိုဝ်ႈတၢင်းလိူၼ်မူၼ်း မိူၼ်ၼင်ႇဢၢင်ႇၵႃႇတီႈ 3 လိူၼ်မီးၼႃး ႁူပ်ႉထူပ်းၺႃးလိူၼ်သီႇမူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈ။ ၶႃႈပဵၼ်ၵူၼ်းဢၢင်ႇၵႃႇလူး တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၼႂ်းလိူၼ်သီႇၸွင်ႇလႆႈ လီၵူဝ်ႉၵႆႇတႆႈၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်းဝၢၼ်ႈမိူင်းလႂ် ဢႃႇယုဢသၢၵ်ႈႁဝ်းလႆႈၵႃႈႁိုဝ်သေတႃႉၼႆၵေႃႈ တၢင်းယူႇလီၵိၼ်ဝၢၼ်ႁဝ်းတေၼမ် တၢင်းၵျၢင်ႉၵမ်ႁဝ်းမၼ်းတေၸိုဝ်ႈတေၸႂ်ႈ ၵႂႃႇတၢင်းတႂ်ႈ ၵႂႃႇတၢင်းၼိူဝ် ၵႂႃႇတၢင်းတူၵ်းတၢင်းဢွၵ်ႇသေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇႁဝ်း တေႁိုင်ပိုင်ႈသႂ်ႇယူႇတႃႇသေႇ မၼ်းပဵၼ်ပုၼ်ႈၽွၼ်းလီၶႃႈ ယႃႇပေလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်တႄႉ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းပဵၼ်လင် ၶၢႆႉႁိူၼ်းပဵၼ်လင် ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃးၶႃႈ ၽီၵိၼ်ၵႆႇၶႃႈ ဢမ်ႇလီတေၸႃႉသိုဝ်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၸဝ်ႈတီႈလႆႈလီၼႃႇၶႃႈ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆပဵၼ်ပုၼ်ႈၽွၼ်းလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇၶႃႈ မိူဝ်ႈၼႆႉ တၢင်းႁိုင်ပိုင်ႈသႂ်ႇ ၽၢတ်ႇတီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇႁႃႈ ၼင်ႇၽၢတ်ႇသြႃႇသမႃး ၶႅမ်ႉလီၼႃႇၶႃႈ။ ႁူပ်ႉထူပ်းၺႃးၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ တူၵ်းသႂ်ႇၼင်ႇၽၢတ်ႇ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ၶႂၼ်ၽႂ် ဢၼ်ၼႆႉၶႃႈ တႃႇၽုၵ်ႇတႃႇသွမ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်ႈလႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တိမ်ႇသဵင်လီၶျႃးဝႆႉတီႈတႅမ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ၵွပ်ႈပိူဝ်ႈဝႃႈ တီႈပွင်လွမ်မႃးယူႇၼႂ်းတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မုၼ်ၽွင်မွၵ်ႇမႆႉ တီႈသြႃႇသမႃးဢဝ်လူင်းသိမ်ႇၼႂ်းဝၢၼ်ႈသၢမ်လိူၼ် မွၵ်ႇၶၢဝ် မွၵ်ႇၶွင် မွၵ်ႇလႅင် မွၵ်ႇႁွမ် မွၵ်ႇႁိုၼ်း မွၵ်ႇႁွမ် တင်းၵၢင်ဝၼ်းၵၢင်ၶိုၼ်း သြႃႇသမႃးလႆႈလူင်းသိမ်ႇဝၢၼ်ႈသၢမ်လိူၼ် မဵတ်ႉတႃႇႁႂ်ႈၶၢဝ်ပွတ်ႇၸေႇတီႇပၢၼ်ၵဝ်ႇ လႆႈဢဝ်မႃးၼွၵ်ႈပဵၼ်မုၼ်ၽွင်ပွင်လေႃးယူႇၼႂ်း လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး။ သြႃႇသမႃးၵျုၵ်ႉမုၼ်ပဝ်ႇၵႃႇထႃႇ သၢင်ႈၸႂ်ပၼ်ၸွင်ႇ ၵွႆႈၽိတ်ႈပၢင်းမႃးဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈလႆႈၵူဝ်းၵႆႇၵၼ်ၶႃႈ။ ဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးသၢမ်လႅမ်ႈ တၢင်ႇသွမ်းတေႃႇ ၼႃႈၽြႃးသၢမ်လႅမ်ႈ ၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ႁဝ်းတေတႆႈ ပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ တီႈႁဝ်းၵႂႃႇၶျႃႉ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် တႆႈ 16 လႅမ်ႈ ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇ ၽၢႆႇသၢႆႉမိုဝ်း ပၵ်းလူင်းတီႈၼႃႈလိၼ်မိူင်း ၶႅမ်ႉၼႃႇၶႃႈ။ တေၸႃႉၶဝ်ႈပႃႇၶဝ်ႈထိူၼ်ႇၵေႃႈ 16 လႅမ်ႈ ၸဝ်ႈဝၢၼ်ႈၸဝ်ႈမိူင်းၵေႃႈ ၵဝ်ႈလႅမ်ႈ ႁဝ်းပိၼ်ႇလၢႆႈပၢၼ်ႉၽိူၼ်ၶူး မီးပၢၼ်ႉမီးၽိူၼ် ပဵၼ်လၵ်းသမႃးၶဵၼ်လဵၵ်းဝႃႈ လၵ်းသမႃးမႆႉဝႃႈ လၵ်းသမႃးဢုတ်ႇဝႃႈ မီးပၢၼ်ႉမီးၽိူၼ်ဝႃႈ ပိူၼ်ႈလႅၵ်ႈလၢႆႈပၢၼ်ႉၽိူၼ် ပိူၼ်ႈတႆႈပႃႈၼႃႈပႃႈၽိူၼ် ပႃႈၼႃႈၽိူၼ်ၼၼ်ႉ 36 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ဢူဝ်း မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင် ပဵၼ်ပုၼ်ႈၽွၼ်းလီၼႃႇ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ သိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႆႇ ႁူမ်ႇႁွမ်းပွင်ဝတ်ႉထုငိုၼ်းလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းမေႃႇ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈႁူမ်ႇႁွမ်းပွင် တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႇႁွမ်းပွင်တီႈၼၼ်ႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပုၵ်ႈၸေႃႇႁူမ်ႇႁွမ်းပွင် တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႇႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶဝ် တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႈၸေႃႇၵူဝ်းၵႆႇ ႁူမ်ႇႁွမ်းပွင် တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႇႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ၵႂႃႇႁူမ်ႇႁွမ်းပွင် ပုၵ်ႈၸေႃႇလႆႈ တီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး သႅင်ႇထွပ်ႉပႃႇပိူဝ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႇႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇႁူမ်ႇႁွမ်းပွင် ပုၵ်ႈၸေႃႇလႆႈ တီႈသႅင်ႇ ၸရိယႃႇ သိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ ႁူမ်ႈႁွမ်းပွင်ဝႆႉယဝ်ႉ ပႂ်ႉထႃႈထွမ်ႇၼႃႇမ ၸိုဝ်ႈသဵင်ၵူႈဝၼ်း လႆႈၶႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၾူင်း ၶႃႈပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ၶႃႈပေႃႈ။ ဢေႃႈ ဝႃႈႁိုဝ်ၶႃႈ။ ဢေႃႈ ၶႃႈ ၶဝ်ၵေႃႈ ဢၢႆႈၵႂႃႇႁွမ်းတီႈႁၼ်ဝႆႉၵႃႈတီႈ ၼႃႈၸဝ်ႈမီးၸမ်ႇမႃႇတီႇဝီႇၼႆႉၶႃႈ။ ၶႃႈဢမ်ႇလႆႈထူဝ်းလၢတ်ႈပေႃးမိူဝ်ႈသိုဝ်ႈ လဵဝ်ဝၼ်းသဝ်ၶႃႈဢေႃႈ။ ဢိူဝ်ႈ လႆႈလႆႈ ဢၼုမေႃးတၼႃႇ သႃႇထုၶႃႈ။ ၸိုဝ်ႈသင်ၶႃႈလႃႇၼၼ်ႉ။ ဢိူဝ်ႈ ၸိုဝ်ႈလႆႈတႅမ်ႈ သမ်ႉၵူၺ်းၵႃႈၼႆႉၵေႃႈ သမ်ႉလႆႈတႅမ်ႈပႆဝႃႈ ဢၼ်ၵေႃႈလႆႈတႅမ်ႈပႆၼႆဝႃႈ ၶႃႈလၢတ်ႈၽူႈၶဝ်တႅမ်ႈ။ ဢိူဝ်ႈ လႆႈလႆႈ ပဵၼ်ႁႃဝတ်ႉထုငိုၼ်းၶႃႈႁိုဝ်ၶႃႈလႃႇ ႁူမ်ႈပွင်ပီႈၸေး။ 150 ၶႃႈဢေႃႈ 150 ၶႃႈ။ ဢၼုမေႃးတၼႃႇ သႃႇထု သႃႇထုၼႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈပေႃႈ။ ယိၼ်းလီၶႃႈ ၶႃႈ ၶႃႈ။ မိူဝ်ႈၽုၵ်ႈၼႆႉ တေလႆႈဢဝ်ၼေႃႈ။ ဢူဝ်ႈ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ ဢေႃႈၶႃႈ မိူဝ်ႈဝၼ်းလိူၼ်လပ်းၼႆႉ ၶႃႈၸႂ်ႁၵ်းၸႂ်ပႅတ်ႈဢဝ်ၸႃႉၶႃႈ။ သုတ်းသုတ်းၶႃႈဢေႃႈ။ ဢိူဝ်ႈ လီ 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 ဢၼုမေႃးတၼႃႇ သႃႇထု ယူႇလီမၢၵ်ႈမီးသေၵမ်းၶႃႈ။ ဢေႃႈၶႃႈ ၸူမ်းၶႃႈပေႃႈ ၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢိူဝ်ႈ ဝႃႈႁိုဝ်လုၵ်ႈ။ ဢေႃႈ လိူၼ်ၼႆႉ တႆႈတဵၼ်းလႆႈဝၼ်းလႂ်ၽွင်ႈၶႃႈ။ ဢိူဝ်ႈ ၵူၼ်းဝၼ်းသင်လႃႇလုၵ်ႈ။ ၵူၼ်းဝၼ်းသဝ်ၶႃႈဢေႃႈ။ ဢိူဝ်ႈ မီးဝၼ်းတီႈ 19 21 22 ၼေႃႈလုၵ်ႈၼေႃႈ။ ပႆဝၼ်းတီႈ 19 လႄႈလုၵ်ႈ လိူၼ် 4 မႂ်ႇၶိုၼ်ႈ 3 ၶမ်ႈ ၶႅမ်ႉၼႃႇၼေႃႈလုၵ်ႈၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတီႈ ဢၼုသဝရီး ၸဝ်ႈမႄႈၸမ်ႇမႃႇထေးဝီးၶႃႈ။ ဢိူဝ်ႈ ႁူႉတီႈၼေႃႈလုၵ်ႈၼေႃႈ။ ဢေႃႈၶႃႈ။ ဢိူဝ်ႈ ယူႇလီမၢၵ်ႈမီး သၼ်ႇတႃႉၵၢင်ၸႂ် ပရၢတ်ႉထၼႃႇ တဵမ်ထူၼ်ႈ ၸေးၸုင်ႇသေၵမ်းၶႃႈ။ သႃႇထုၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ထၢမ်ၼိတ်ႉၼိုင်ႈၶႃႈ။ ဢၢႆႈလုၵ်ႈ ဝႃႈႁိုဝ်လုၵ်ႈ။ ဢေႃႈ တႃႇတေဢွၵ်ႇလူတ်ႉၼႆႉ ဢွၵ်ႇဝၼ်းလႂ်လီၶႃႈ။ ၵေႃႉလဵင်ႉၵိူတ်ႇဝၼ်းသင်။ ၵိူတ်ႇဝၼ်းပုတ်ႉထႁူးၶႃႈ။ ဢိူဝ်ႈ မီး 19 20 21 22 လုၵ်ႈၵေႃႈ ဝၼ်းတီႈ 23 ၶႅမ်ႉၼႃႇ ၼၢမ်ႇလုၵ်ႈၼႃႇ။ ဢေႃႈ ဝၼ်းတီႈ 23 ၶႅမ်ႉၶႃႈၼေႃႈ။ ဢႃႈ လူဝ်ႇ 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 ဝၼ်းႁူၵ်းၶဝ်ႈပႃးလုၵ်ႈၼေႃႈ။ ယူႇတၢင်းလႂ်မိူဝ်ႈလဵဝ်ၼႆႉ။ ဢေႃႈ ယူႇတၢင်းသၼ်ၵမ်ႇပႅင်းၶႃႈ။ ဢႃႈ လူဝ်ႇ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ။ တီႈဝဵင်းၵုမ်ၵၢမ်ၶႃႈ။ ႁူႉတီႈယဝ်ႉၼေႃႈလုၵ်ႈၼေႃႈ။ ဢေႃႈၶႃႈ လႄႈ တႆႈတဵၼ်းဝၼ်းလႂ်လီၶႃႈၼၼ်ႉ။ ဢိူဝ်ႈ တႆႈဢဝ်ၶိုၼ်း မီးဢၼ်ၼႆႉၼေႃႈ ဝၼ်းတီႈ 19 မိူဝ်ႈၼႆႉၼေႃႈ။ ဢေႃႈ ပေႃးဢမ်ႇတၼ်းမိူဝ်ႈၼႆႉၵေႃႈ လုၵ်ႈၵႂႃႇတႆႈဝၼ်းတီႈ 23 ၼၼ်ႉၼႃႇ ဝၼ်းတီႈလုၵ်ႈၶဝ်လူတ်ႉဢွၵ်ႇၼၼ်ႉၼေႃႈ။ ဢေႃႈၶႃႈ ဝၼ်းပုတ်ႉထႁူး ႁႂ်ႈၸႂ်ႉသီသင်ၼႆ ၽွင်ႈၶႃႈ ၵေႃႉၼၼ်ႉ။ ယႃႇပေၸႂ်ႉသီၶွင်ႇ သီပိူၵ်ႇမၢၵ်ႇၸွၵ်းဝႆႉ။ မေးႁဝ်းဝၼ်းႁႅင်းလႃႇလုၵ်ႈ။ ဝၼ်းပုတ်ႉထႁူးမိူၼ်ၵၼ်ၶႃႈ။ ဢိူဝ်ႈ ပုတ်ႉထႁူးမိူၼ်ၵၼ် ငိူင်ႉဝႄႈၶဵဝ်လႄႈ ပိူၵ်ႇမၢၵ်ႇၸွၵ်းၼႃႇ။ ၸႂ်ႉၵႃးယႂ်ႇၼႆ သင်ၶေႇလုၵ်ႈ။ ဢေႃႈ သင်ၶေႇၶႃႈ။ ဢိူဝ်ႈ ပေႃးသင်ၶေႇၵေႃႈ သီၶၢဝ် သီလႅင် ၸိူဝ်းၼႆႉ ၶႅမ်ႉၼႃႇၼေႃႈ။ ၶၢဝ်ယူဝ်းယူဝ်း လႅင်ယူဝ်းယူဝ်း လေႃးလေးၵၼ်ၵေႃႈလႆႈၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်းၶိုၼ်း ယႂ်ႇတူဝ်ႈၵမ်းၼႃႇလုၵ်ႈ။ ၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈၶႃႈ။ ဝႃႈႁိုဝ်လုၵ်ႈ။ ၼႂ်းလိူၼ် 4 မႂ်ႇၼႆႉ ဝၼ်းလႂ်လီၶႃႈပေႃႈ။ တေႁႅင်းလႃႇလုၵ်ႈ။ ပေႃးဝႃႈ ၶႃႈသိုဝ်ႉလူတ်ႉဢေႃႈပေႃႈ။ ဢိူဝ်ႈ လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈၵိူတ်ႇဝၼ်းပုတ်ႉ ၵၢင်ၶိုၼ်း။ လႄႈၵေႃႈ မီး ဢၼ် ၽႅၼ်ႇၽူမ်ႁႂ်ႈပဵၼ်ၵူၼ်းဝၼ်းၽတ်းၶႃႈ။ သိုဝ်ႉဝၼ်းတီႈ 19 20 21 22 လႆႈၼႃႇ။ ဝၼ်းတီႈ 19 20 21 22 သိုဝ်ႉလႆႈၼေႃႈ။ ဝၼ်း ဢၼ်ၼႆႉ ပေႃးလီ 19 ၶႃႈၼေႃႈ ပေႃႈၼေႃႈ။ 19 20 21 22။ ဢေႃႈ 4 ဝၼ်းၶႃႈၼႃႇလုၵ်ႈ။ 21 22။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ယႃႇပေၸႂ်ႉသီလမ် ယႃႇပေၸႂ်ႉသီလမ်ၼႃႇ ၸႂ်ႉသီၶၢဝ် သီလႅင် ၸိူဝ်းၼႆႉ ၶႅမ်ႉၼႃႇၼႃႇ။ ဢေႃႈ သီထဝ်းၵေႃႈလႆႈၼေႃႈ ပေႃႈၼေႃႈ။ ဢိူဝ်ႈ လႆႈၶႃႈ လႆႈၶႃႈ။ ဢေႃႈ သီထဝ်းၵေႃႈလီၼေႃႈ ပေႃႈၼေႃႈ။ လႆႈၶႃႈ။ ဢေႃႈ ပေႃးဝႃႈၵၼ်ၼႆ မၼ်းပဵၼ်သီထဝ်းၶႃႈ ပေႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇတၢင်းၵဵင်းႁၢႆးၶႃႈ ပေႃႈ။ ၵေႃႈ ၽုၵ်ႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉၵဵင်းႁၢႆးၼႆႉ။ ဢၼ်တီႈၼႆႈၶႃႈ တီႈယၢင်ႇၵေႃႈ တီႈ ဢၼ်သီႇႁႅၵ်ႈ ယၢင်ႇၵေႃႈ ပေႃႈ တီႈၼၼ်ႈ ၼႂ်းမိူင်းၼႃႇၶႃႈ။ တီႈလဵၼ်ႇႁႃႈၸၵ်းသၢၼ်ၼႆႉ။ ဢေႃႈ ၸႂ်ႈ ဢေႃႈ မႅၼ်ႈယဝ်ႉၶႃႈ မႅၼ်ႈယဝ်ႉၶႃႈ။ ဢိူဝ်ႈ ၽုၵ်ႇၸေႃႇတီႈၼၼ်ႈၼႃႇ ပေႃးယူႇတၢင်းၵဵင်းႁၢႆးၼေႃႈ။ ဢေႃႈၶႃႈ ပေႃႈ။ ၶႃႈ ယိၼ်းလီၸူမ်းၸွမ်း။ 19 20 21 22 ၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ လုၵ်ႈ ဢေႃႈၶႃႈ။ ဢေႃႈၶႃႈ ပေႃႈ ယိၼ်းၸူမ်းၶႃႈ ပေႃႈ။ ၶႃႈ ၶႃႈ ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ဢေႃႈၶႃႈ။ သႃႇထုၶႃႈ ဝၼ်းၼႆႉ ပိူၼ်ႈၸေႃႇတဵၼ်းတွင်ႈလီၶႃႈ။ ၶႅမ်ႉၼႃႇၶႃႈ ဢဝ်လႅမ်ႈၸေႈပိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ တႆႈၸပ်းၽၢႆႇသၢႆႉ မႃးႁႃၽၢႆႇၶႂႃၼေႃႈ။ ဢေႃႈၶႃႈ ဝၼ်းၼႆႉပဵၼ်တႆႈ ဢဝ်တီႈတႆႈပႅတ်ႈၼႃႈ။ တႆႈဢဝ် တႆႈဢဝ် ၶႅမ်ႉၼႃႇၶႃႈ မိူဝ်ႈၼႆႉၶႃႈၼေႃႈ။ လိူၼ် 4 မႂ်ႇၶိုၼ်ႈ 3 ၶမ်ႈ ၼင်ႇႁိုဝ်တေယူႇလီမၢၵ်ႈမီးၵႂႃႇၼႃႈၼေႃႈ။ ဢေႃႈၶႃႈ ၸူမ်းၶႃႈ။ ၽုၵ်ႇၸေႃႇလႂ်မႃးလႃႇလုၵ်ႈ။ တီႈၼမ်ႉမေႃႇသဝႃးၶႃႈ။ ဢိူဝ်ႈ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းသေၵမ်းၶႃႈ။ တႆႈဢဝ်ဝၼ်းၼႆႉၼေႃႈ တႆႈဢဝ်သွင်ပွၵ်ႈၵေႃႈ ႁဝ်းလႆႈတႆႈပႅတ်ႈၼိုင်ႈပွၵ်ႈၶႃႈ။ ပဵၼ်ႁၢင်ႈ ပဵၼ်ႁၢင်ႈ ပဵၼ်ပုၼ်ႈၽွၼ်းလီၶႃႈ သၢႆမႁႃႇမႅတ်ႉတႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပဵၼ်ႁၢင်ႈၶႃႈၼေႃႈ။ ၶႃႈ ပဵၼ်ႁၢင်ႈ ပဵၼ်ပုၼ်ႈၽွၼ်းလီဢေႃႈ။ ဢေႃႈၶႃႈ ၸူမ်းၶႃႈ။ ၶႃႈ ၶႃႈ ၶႃႈ။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်း ႁပ်ႉတွၼ်ႈ ၶွပ်ႈၶုၼ်း မုၼ်တၢင်းမဝ်ၵႃႉ ၵဵဝ်ႇၸႃႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး တီႈလႆႈႁူမ်ႈႁွမ်း ပွင်ပိတ်ႉၸေႇ ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ဢေႃႈ။ ၼႂ်းပၢင်ပွႆး ပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇ လီသြႃႇမႄႈတပႄး ၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးၶႃႈ။ ပၢင်ပွႆးၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉ။ မိူဝ်ႈၼႆႉပဵၼ်ဝၼ်းထီႉ 19 မိူဝ်ႈၽုၵ်ႈၵေႃႈတေပဵၼ်ဝၼ်းထီႉ 20 ယဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းထီႉ 3 လိူၼ်မီးၼႃးၶႃႈ ႁဝ်းၵေႃႈတေလႆႈလူႇၵၢပ်ႈဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ တင်းမုၼ်ၸဝ်ႈသင်ႇၶႃႇ တင်းတၵႃႇဢမျႃး ႁဝ်းၶႃႈၵဵဝ်ႇၸႃႇ တေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ။ ဝတ်ႉထုငိုၼ်းတီႈႁူမ်ႈႁွမ်းပွင် လႆႈၸႃႇၵ ၼမ်ႉၵတ်းၼမ်ႉယဵၼ် ၼမ်ႉၵိၼ်ၼမ်ႉသုင်း ၼမ်ႉၼူမ်းၵၢမ်ႇ ပဵၼ်ၸဝ်ႈတႃႇၼလူႇ တူၼ်ႈငိုၼ်း ၶဝ်ႈသၢၼ် သပိတ်ႈ သၢင်ႇၵၢၼ်း မဝ်ႇၵႃႈ တႃႇဝုၼ်ႇပုၼ်ႈၽွၼ်း ဢၵျူဝ်းၼမ်တွၼ်းၽွၼ်းလီ လႆႈၸႃႇၵၼမ်ႉၵေႃႈ ပဵၼ်သထေးၶႃႈ ပီႈၼွင်ႉႁဝ်းၶႃႈ။ သထေးတၢင်းႁၢင်ႈလီ ဢူဝ်ႈ ပၢၼ်ၵူၼ်းပိူၼ်ႈႁၢင်ႈလီ လႅပ်ႈလဝ်ႈလူး။ သထေးလွင်ႈမၢၵ်ႈမီး ငိုၼ်းၶမ်းပိတ်ႉၸေးၼႆႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈလူး။ ၼၼ်ႉပိူၼ်ႈထိုင်လႄႇၵၼ်လူႇၼမ်ႉ ပီႈၼွင်ႉႁဝ်းၶႃႈ။ ႁႂ်ႈပီႈၼွင်ႉဢမျႃး လႆႈမီးၽွင်းယၢမ်း လႆႈပဵၼ်ၸဝ်ႈတႃႇၼၸွမ်းၵၼ် တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းၶျႆးပရႃႇၵၢၼ်ႇ မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵႂႃႇၽုၵ်ႇၸေႃႇၵူဝ်းၵႂႆႇ ၶွင်တႄႉတႄႉ ႁူမ်ႈႁွမ်းၽွင် ပိတ်ႉၸေးဝတ်ႉထုငိုၼ်းလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆႈၵေႃႈ ၵႂႃႇၽုၵ်ႇၸေႃႇႁူမ်ႈႁွမ်းပွင် တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ မိူဝ်ႈလဵဝ် လုၵ်ႈယိင်းပိူၼ်ႈ ၸိုဝ်ႈဝႃႈ ၶူးၽၼ်း ႁိူၼ်းၶူးၽၼ်းၶႃႈ တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ၵႂႃႇပုၵ်ႇၸေႃႇႁူမ်ႈႁွမ်းပွင် တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ၵုၼ်လူင် ဝၼ်းၵျႃႇသပတေး ဝၼ်းၽတ်းၶႃႈ ယွၼ်းမွၵ်ႇလၢတ်ႈပၼ်ဢိတ်းၼိုင်ႈၶႃႈ ၵဵဝ်ႇလူၺ်ႈလွင်ႈသီ တေပဵၼ်ၽွၼ်းလီ ႁဝ်းတေသိုဝ်ႉလူတ်ႉလႃးၵႃး ၶီႇသီႁိူၼ်းသီယေး ၽူဝ်မေး တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေႁဵတ်းမႃးႁႃလႆႈ ႁဵတ်းမႃးႁႃလႆႈ ၼင်ႇႁိုဝ်တေလႆႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇလွင်ႈသီၵိရိယႃႇ ပိၵ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ထႅင်ႈပုၼ်ႈၼိုင်ႈၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၵျႃႇတေး ၺႃးဝၼ်းၵျႃႇတေး ဝၼ်းၽတ်း ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈတေလႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈၸႂ်ႉၸမ်ႁပ်ႉၶမ် ၼမ်လိူင်ႇၵိုၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီလႅင် သီပိူင်မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉတၢင်းပဵင်းလူင်ၶႃႈ ပီႈၼွင်ႉဝဵင်းႁႅင်ၶႃႈ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႇၸေႃႇႁူမ်ႈႁွမ်းပွင် ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ မွင်ၵေႃႉၵႂႃႇယၢပ်ႇမႃးယၢပ်ႇ ၵႂႃႇဢမ်ႇလႆႈမႃးဢမ်ႇလႆႈ ၼင်ႇႁိုဝ်တေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ပၢၼ်ၵူၼ်းလႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇၵူၼ်းဢမျႃးတင်းၼမ် ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵႂႃႇယၢပ်ႇမႃးယၢပ်ႇလူး လွင်ႈဝႆႉဝႃႈ လွင်ႈၶဝ်ႈမိူင်းဢွၵ်ႇမိူင်းဝႃႈၸႃႉ ၸိူဝ်းၼႆႉ မိူၼ်ၼင်ႇပီႈၼွင်ႉတၢင်းတႃႈၶီႈလဵၵ်းၼႃႇ ပိူၼ်ႈမႃးႁူမ်ႈႁွမ်းပွင်ဝႆႉၵၼ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၼၼ်ႉၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ ႁူမ်ႈႁွမ်းပွင်ပုၵ်ႇၸေႃႇလႆႈ တီႈသႅင်ႇၸိၼ်ႉၸႅင်ႈၸေႈ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး။ ပီႈၼွင်ႉမိူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႇၸေႃႇႁူမ်ႈႁွမ်းပွင် တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇ ၸူဝ်ႈၵႅပ်ႉၸူဝ်ႈၵမ်း ထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၸမ်တေယဝ်ႉ ပေႃးသႅင်ႇႁိူၼ်းပိူၼ်ႈယဝ်ႉ ပိူၼ်ႈၵေႃႈတေသုတ်ႉမႃးယူႇတီႈသႅင်ႇၵဝ်ႇႁိူၼ်းၵဝ်ႇပိူၼ်ႈ ပီႈၼွင်ႉႁဝ်းၶႃႈ။ ၵႂၢမ်းၺႃးတွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းလမ်းပၢင်း ၼႂ်းၼၼ်ႉၼႆႉၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵၵ်းဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူၼ်ၼင်ႇမွင်ၵေႃႉ ၵႂႃႇၵၢတ်ႇၵႂႃႇၵျႃႇၶႃႈ ဢမ်ႇတၼ်းၶိုတ်းပိူၼ်ႈၶႃႈ ၵၼ်တေႃးတေႃးၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တိုၵ်ႉလႆႈၽိတ်ႈပၢင်းၵႂႃႇဝႆႉပၼ် တီႈဢၼ်ၼႆႉၶႃႈ ၼူၼ်းထပူႇရီးၼေႃႈ တၢင်းသုၵ်ႉသဝတ်ႉ 92 လႄႈ တၢင်းတီႈတႃႈၼမ်ႉၼူၼ်း ၸၢႆးဢူဝ်း ၼၢင်းသီၼူၼ်း ပေႃႈလဵင်ႉဢူဝ်း မႄႈလဵင်ႉၼူၼ်းၶႃႈ။ ၵႂႃႇပုၵ်ႈၸေႃႇၵၼ်လႄႈၼေႃႈ ၵူမ်ႈတၼ်းၶိုတ်းၶႃႈ။ လိူၼ်သီႇမူၼ်း ပိူၼ်ႈတေတႆႈၵၼ်တင်းၼမ် ပေႃးၸိူင်ႉၼင်ႇၼၼ် ယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶဝ်ႈမႃးထႅင်ႈ လႆႈသၢင်ႈတႃႇၼပႃႇရမီႇၶႃႈ။ တႃႇၼတၢင်းလီ ပေႃႈထဝ်ႈတႃႉၶႃႈ ပီႈၸၢႆးမိၼ်း ယဝ်ႉၵေႃႈ ပီႈၼၢင်းၼၢင်း ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် တင်းမူတ်းတင်းသဵင်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 1000 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵေႃႉမူႇၵုသူဝ်ႇ ပီႈၸၢႆး ၼၢႆးသွင် ၼၢင်းသႅင်သွင် ၼွင်ႉယိင်းသၢဝ်သၢႆၽိၼ်း ၼွင်ႉၸၢႆးဢွၼ်ႇၽသိၼ် ပိူၼ်ႈယူႇတၢင်းတူၼ်ႈသၢင်ႇ သၼ်သၢႆးလူင် ဝဵင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သွင်ၽၢၵ်ႇသွင်ၶၼ် 220 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵေႃႉမူႇၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ပီႈၸၢႆးပၼ်ႇ ၼၢင်းၶေး ႁူမ်ႈလူၺ်ႈၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝတ်ႉထုငိုၼ်းမႃးထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ၶႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းသႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈႁူမ်ႈႁွမ်းပွင်ၶဝ်ႈမႃးထႅင်ႈၶႃႈ ၸိုဝ်ႈဝႃႈ မႄႈၸၼ်ၶမ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ သီႇၶၼ် 40 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈလုင်းပၢၼ်ႉၶႃႈၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵေႃႉမူႇၵုသူဝ်ႇ ထႅင်ႈထူင်ထွင်းပွင်မႃးၵေႃႈ ၸိုဝ်ႈမႄႈၸၼ်ၶမ်းထႅင်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်း တႃႇၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃႈ ၵဵဝ်ႇၸႃႉပုၼ်ႈၼိုင်ႈၵေႃႈ လူႇၵၢပ်ႈဢၢပ်ႈပၼ် ပေႃႈလုင်းပၢၼ်ႉၶႃႈ ထႅင်ႈ သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းပႃႇၵေႃႉလမ် ပႃႇၵေႃႉတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ သီႇ သီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ဢွၵ်ႇၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်းၶႃႈ မိူဝ်ႈလဵဝ် တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃး မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 4 မႂ်ႇၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵုမ်ႇၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵုမ်ႇၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် တေဝႆႉတႆႈဢဝ်ၸူၵ်ႈဢဝ်လၢပ်ႈ တေဝႆႉတႆႈႁူမ်ၸူမ်းႁပ်ႉတွၼ်ႈငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ဝၼ်းႁူဝ်ၶဝ်ႈ တၼင်းလႃႇ ဝၼ်းၸၼ် တီႈ 23 ပေႃႈၸေးလေး တေဝႆႉတႆႈလိူၼ်သီႇမူၼ်းဢေႃႈ။ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ လိူၼ်သီႇမူၼ်း သိုဝ်ႈတၢင်းမႃးၶႃႈ ပုၵ်ႈၸေႃႇ ပိူၼ်ႈတေၵူဝ်းၵႆႇတႆႈၵၼ်တင်းၼမ်ၶႃႈ။ ၵျွင်းဝတ်ႉၽြႃးသိင် ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၼေႃႈ။ ပီႈၼွင်ႉမိူင်းတႆးဢေႃႈ ၸူမ်းၸွမ်းၶႃႈ။ မိူဝ်ႈၼႆႉ မၢင်ၵေႃႉၵေႃႈလႆႈၵႃးမႂ်ႇ မၢင်ၵေႃႉၵေႃႈလႆႈႁိူၼ်းမႂ်ႇ ပဵၼ်ၼင်ႇၼႆၶႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈဝဵင်းလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝၢၼ်ၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းယုမ်ႉ ဝၼ်းၶူဝ် ဝၼ်းမူၼ်ႈ ဝၼ်းသိူဝ်း။ ၵူၺ်းၼႃႇ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ် တီႈၼွၼ်းၶၢႆႉ တီႈၼွၼ်း တီႈယူႇ တီႈၵိၼ် တီႈသဝ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း။ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတႄႇၸႃႉဝဵၵ်ႈၸွၼ်ႉယႃႉထူမ်ၼႃႈလိၼ် သိုဝ်ႉၶၢႆတီႈလိၼ် လွင်ႈၼႆႉလီငိူင်ႉဝႄႈၶႃႈ။ ၽီၵိၼ်မူ ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈ ၵိတ်ႉတူၵ်းသႂ်ႇၼင်ႇပၢတ်ႈ 26 ၸိုဝ်ႈလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဵတ်းႁႅၵ်ႈ တေလီတေမျၢတ်ႈ တေလႆႈတေတူဝ်းတေတွၼ်းၵႂႃႇၼႃႈ မိူၼ်ၼင်ႇလႆႈၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယူႇ ၵိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈသူႇၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင်ၶပ်ႉ သုတ်ႉၶၢႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၵေႃႈပဵၼ်ပုၼ်ႈၽွၼ်းလီ သႂ်ႇၽုၼ်ႇသႂ်ႇပုၺ် မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်ႈ မၢၵ်ႇလၢင်း မၢၵ်ႇမုင်ႈ မၢၵ်ႇဢုၼ် ၸဝ်ႈၶွင်သူၼ် မၢၵ်ႇၶေႃးလိင်း ဢလူဝ်းလူဝ်း ၶႅမ်ႉၼႃႇ။ ပီႈၼွင်ႉတၢင်းလမ်းပုၼ်း ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းဝဵင်းႁႅင် ၸႃႉၸိူဝ်းၼႆႉၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ ပဵၼ်ဝၼ်းမႁႃႇသလေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း ပဵၼ်ဝၼ်းၵုင်ႇယႂ်ႇထႅင်ႈလူး ပဵၼ်ဝၼ်းဢႃႇၼႃႇယႂ်ႇပႃးထႅင်ႈ ၵုင်ႇမုၼ်လႄႈဢႃႇၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇၶႃႈ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ဢဝ်လႅမ်ႇၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းၺႃးတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼၼ်ႉၵေႃႈ တၢင်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တီႈႁဵတ်းမႃးႁႃလႆႈ ၶႅၼ်းတေႃႈ ယႃႇပေမီးၽႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်း ၸွမ်းႁုပ်ႈၸွမ်းသိမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈႁဵတ်းမႃးႁႃလႆႈၼၼ်ႉ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁဵတ်းဢၢင်ႈသၢင်ႈပွင် ဢမ်ႇဝႃႈတႃႇၼ ဢမ်ႇဝႃႈသီႇလ ဢမ်ႇဝႃႈၽႃႇဝၼႃႇ ၶႅမ်ႉလီၼႃႇ တႃႇဝုၼ်ႇပုၼ်ႈၽွၼ်း ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မၢၵ်ႈမီးလီပဵၼ်ၵတ်းယဵၼ် တူဝ်တွၼ်းႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်တွၼ်းလီ သီဢွၼ်တွၼ်းသိူဝ်ၵဝ်ႇ ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။